ၵႂၢမ်းၵဝ်ႈၶေႃႈ ဢၼ်လီဢဝ်ဝႆႉသွၼ်ၸႂ်တူဝ်ၵဝ်ႇ။ ၼိုင်ႈ၊ မီးၸႂ်လီၵွၼ်ႇ ၽႂ်ဢမ်ႇလီၵေႃႈ ထွႆဢွၵ်ႇမႃးၶိုၼ်းလႄႈ။ သွင်၊ ယႃႇဢဝ်တူဝ်ၵဝ်ႇ ၵႂႃႇယုင်ႈၸူမ်းလွင်ႈၵူၼ်းတၢင်ႇၵေႃႉ တီႈဢမ်ႇၵဵဝ်ႇသင်တင်းႁဝ်း။ သၢမ်၊ ယႃႇဝူၼ်ႉတႅၼ်းၵူၼ်းတၢင်ႇၵေႃႉ ႁႂ်ႈသုၵ်ႉယုင်ႈႁူဝ်ႁဝ်း။ သီႇ၊ ၸွႆႈထႅမ်ၵူၼ်း တီႈတေၸွႆႈလႆႈၼၼ်ႉၵူၺ်းလႄႈ။ ႁႃႈ၊ ယႃႇမုင်ႈမွင်းတၢင်းသိူဝ်း တီႈပိူၼ်ႈၼႃႇၽႅဝ်။ ႁူၵ်း၊ သင်ဝႃႈၸႂ်ႈၵေႃႈ မၼ်းတေဢမ်ႇထဵင်ၶိုၼ်း။ ၸဵတ်း၊ ယႃႇဢဝ်လွင်ႈပဵၼ်တူဝ်ၵဝ်ႇ ၵႂႃႇလၢတ်ႈမႅင်ႇႁႂ်ႈပိူၼ်ႈထွမ်ႇ။ ပႅတ်ႇ၊ ႁဝ်းမီးပုၼ်ႈၽွၼ်း ၵိူတ်ႇမႃးပိူဝ်ႈတႃႇၸႂ်ႉၸၢတ်ႈပၢၼ် ဢမ်ႇၸႂ်ႈဝႃႈ ၵိူတ်ႇမႃးႁႂ်ႈသပ်းလႅင်း လၢတ်ႈၼႄလွင်ႈတူဝ်တႄႉတူဝ်ၵဝ်ႇ။ ၵဝ်ႈ၊ တုၵ်ႉႁိုဝ်သိူဝ်း ယူႇတီႈတၢင်းတူၺ်းႁၼ် လွင်ႈၸၢတ်ႈပၢၼ်ႁဝ်းၵူၺ်း။ မီးတူဝ်ၸႂ်သွင်ပိူင် ၵတ်းယဵၼ်သေၵမ်းၶႃႈ။